လွင်ႈပိုၼ်ႉထၢၼ် 10 ၶေႃႈ တွၼ်ႈတႃႇတေထိင်းသိမ်းႁၵ်ႉသႃသိင်ႇဝႅတ်ႉလွမ်ႉ။ ၸွႆႈထႅမ်ႁဵတ်းပၼ်လွင်ႈမူတ်းသႂ် ၼႂ်းပိုၼ်ႉတီႈ ဢမ်ႇၼၼ် ၼႂ်းဢိူင်ႇၼႂ်းဝၢၼ်ႈ။ ၸတ်းႁဵတ်းပၢင်ၶဝ်ႈႁူမ်ႈတူင်ႉၼိုင် တႃႇႁဵတ်းလွင်ႈမူတ်းသႂ် မိူၼ်ၼင်ႇ ပတ်းၽဵဝ်ႈယုၵ်းယၵ်း ၸွမ်းတႃႈၸွမ်းတၢင်းလႄႈ ၸွမ်းႁိမ်းႁွမ်း ဢၼ်ႁၢင်ႈလီလူၺ်ႈသၽႃႇဝသေ ထုၵ်ႇပွႆႇပိုၼ်ႉပွႆႇပႅတ်ႈဝႆႉၸိူဝ်းၼၼ်ႉ။ ၼင်ႇႁိုဝ်ၼႂ်းပိုၼ်ႉတီႈ သမ်ႉပေႃးတေမီးလွင်ႈမူတ်းသႂ်လႄႈ ၵွင်းယၢၼ်လွင်ႈၼမ်ႉတူႇၼမ်ႉၼဝ်ႈၸိူဝ်းၼႆႉ။ ၽုၵ်ႇပၼ်တူၼ်ႈမႆႉၼႂ်းဝၢင်းႁိူၼ်း။ တူၼ်ႈမႆႉၼႆႉ ၸၢင်ႈလူတ်းယွမ်းပၼ်လွင်ႈမႆႈလႄႈ ၸွႆႈပၼ်ထၢတ်ႈဢွၵ်ႉသီႇၵျိၼ်ႇသေ ႁဵတ်းႁႂ်ႈလႆႈႁပ်ႉလူမ်းဢၼ်ၵတ်းယဵၼ်ၸိုၼ်ႈသႂ်ယဝ်ႉ။ ၽုၵ်ႇပၼ်တူၼ်ႈမႆႉၼႂ်းဝၢင်းႁိူၼ်း။ ၽုၵ်ႇမဵဝ်းဢၼ်ဢွၵ်ႇၵိုၵ်းၼႃႈလိၼ် ၸဝ်ႈၵဝ်ႇယူႇသဝ်း မွၵ်ႈသွင်သၢမ်တူၼ်ႈ ႁႂ်ႈႁဵတ်းၸွမ်းလၢႆးလုမ်းလႃးတူၼ်ႈမႆႉ မဵဝ်းလႂ်မဵဝ်းၼၼ်ႉပႃး။ တူၼ်ႈမႆႉၼႆႉ လမ်ႇလွင်ႈတႃႇသိင်ႇဝႅတ်ႉလွမ်ႉတႄႉတႄႉ။ မၼ်းၸွႆႈလူတ်းယွမ်းပၼ်လွင်ႈမႆႈလႄႈ လွင်ႈၾိင်ႈၾႃႉရႃႇသီႇလႅၵ်ႈလၢႆႈၸိူဝ်းၼႆႉ။ ႁႂ်ႈၵိၼ် ႁႂ်ႈတိုဝ်း ႁႂ်ႈပဵၼ်သၽႃႇဝ။ ဢမ်ႇဝႃႈတေပဵၼ်ၶဝ်ႈၼမ်ႉတၢင်းၵိၼ် ၽၵ်းယိူဝ်ႈၼၢင်းၶဵဝ် ႁိုဝ် ၶူဝ်းၶွင်တႃႇၸႂ်ႉတိုဝ်းၵူႈမိုဝ်ႉဝၼ်း ႁႂ်ႈၸႂ်ႉမဵဝ်းဢၼ်ပဵၼ်ဢေႃးၵႃႇၼိၵ်ႉ ၸွမ်းၼင်ႇပွင်ပဵၼ်လႆႈ။ လူတ်းယွမ်းလွင်ႈၸႂ်ႉတိုဝ်းမဵဝ်းပဵၼ်ပလၢတ်ႉသတိၵ်ႉ မဵဝ်းမီးၵွင်ႉလႄႈ သၢၼ်ၶေႇမီႇ ဢၼ်ၸၢင်ႈပဵၼ်ၽေးတေႃႇသိင်ႇဝႅတ်ႉလွမ်ႉသေ ဢၼ်တေႁဵတ်းႁႂ်ႈသၢၼ်ၵႂၢင်ႉငွၼ်ႉၽႄႈတိူဝ်းၵႂႃႇ ၸွမ်းၼမ်ႉၸွမ်းလိၼ်လႄႈ ဢွၵ်ႉသီႇၵျိၼ်ႇၼႂ်းၼမ်ႉဢေႇလူင်းသေ ႁဵတ်းႁႂ်ႈတူဝ်သတ်းၼႂ်းၼမ်ႉတၢႆ။ လူတ်းယွမ်းလွင်ႈႁေႃႈလူတ်ႉႁေႃႈၵႃး။ သင်ပွင်ပဵၼ်လႆႈမိူဝ်ႈလႂ်ၵေႃႈ ႁႂ်ႈပႆတၢင်း ဢမ်ႇၼၼ်ၶီႇလူတ်ႉထိပ်ႇ။ လၢႆးၼႆႉ တေဢမ်ႇၸၢင်ႈမီးၵွၼ်းငွၼ်ႉသင်လႄႈ တေဢမ်ႇလႆႈၸႂ်ႉၽိင်ႈတိုၼ်းပဵၼ်သိင်ႇဝႅတ်ႉလွမ်ႉသင်။ ပေႃးပဵၼ်လႆႈၸႂ်ႉၵႃးၵေႃႈ ၸတ်းၵၢၼ်ႁႂ်ႈၵူၼ်းလၢႆလၢႆၵေႃႉ ၶီႇၵႂႃႇၼႂ်းၵႃးၵၼ်းလဵဝ်ၵၼ် ဢမ်ႇၼၼ် ႁႂ်ႈပႂ်ႉၶီႇၵႃးလူင် ႁပ်ႉသူင်ႇၵူၼ်းၸွမ်းတၢင်း။ လၢႆးၼႆႉ တေလူတ်းယွမ်းလွင်ႈလူတ်ႉတိတ်း တေယွမ်းၸႂ်ႉၼမ်ႉမၼ်းလူတ်ႉလႄႈ လူတ်းယွမ်းၵွၼ်းၵႂၢင်ႉသၢၼ် ဢၼ်ပဵၼ်ထၢတ်ႈၵႃႇပူၼ်ႇ။ ၵုမ်းထိင်းလွင်ႈၸႂ်ႉၾႆးၾႃႉၼႂ်းႁိူၼ်းယေး။ ဝၢႆးသေဢမ်ႇလူဝ်ႇၸႂ်ႉယဝ်ႉ ႁႂ်ႈပိၵ်ႉပၼ်ၾႆးလႄႈ ႁႂ်ႈပိၵ်ႉပၼ်ၶိူင်ႈၸႂ်ႉၾႆးၾႃႉ ဢၼ်ၸႂ်ႉတိုဝ်းဝႆႉၼႂ်းႁိူၼ်း ဢမ်ႇၼၼ် သိုဝ်ႉၸႂ်ႉၶိူင်ႈၾႆးၾႃႉ မဵဝ်းဢမ်ႇလူဝ်ႇသဵပ်ႇပလၵ်ႉၾႆးသေ ဢၼ်ပိၵ်ႉၵႂႃႇၵူၺ်းမၼ်း။ ၸႂ်ႉတိုဝ်းလွတ်ႇၾႆး မဵဝ်းဢၼ်ဢမ်ႇပေႃးၵိၼ်ႁႅင်းၾႆးလႄႈ မဵဝ်းၸႂ်ႉတိုဝ်းလႆႈၶၢဝ်းႁိုင်ၼၼ်ႉၵေႃႈ တေၸွႆႈလူတ်းယွမ်းပၼ်ထၢတ်ႈဢၢႆၵွၼ်းၵႅတ်ႉၼႂ်းႁိူၼ်းလႆႈ။ ယွမ်းၸႂ်ႉတိုဝ်းၸေႈလႄႈ ထုင်ယၢင်ပလၢတ်ႉသတိၵ်ႉ။ ယွၼ်ႉဝႃႈ လွင်ႈၶူင်သၢင်ႈဢွၵ်ႇၸေႈၼႆႉ မီးဢၢႆၵွၼ်းၵႅတ်ႉ ဢၼ်ၸၢင်ႈတုမ်ႉတိူဝ်ႉသိင်ႇဝႅတ်ႉလွမ်ႉ။ ၵွပ်ႈၼႆ ထုၵ်ႇလီလႆႈၸႂ်ႉတိုဝ်းၽႅၼ်ႇၸေႈ ဢၼ်ၶိုၼ်းဢဝ်မႃးၶူင်သၢင်ႈမႂ်ႇ ရီႇသၢႆႇၶိူဝ်ႇ ၼႂ်းတွၼ်ႈ 80% ဢမ်ႇၼၼ် 100%။ ၵွၼ်ႇႁဝ်းၶႃႈတေဢိတ်ႇဢွၵ်ႇၽိုၼ်လိၵ်ႈၼၼ်ႉ ႁႂ်ႈၶဝ်ႈၸႂ်တူၺ်းၵွၼ်ႇဝႃႈ ၽိုၼ်လိၵ်ႈဢၼ်ႁဝ်းၶႃႈတေဢိတ်ႇဢွၵ်ႇၼၼ်ႉ သူင်ႇပၼ်တၢင်းဢီးမေးလ် ဢမ်ႇၼၼ် ၼိူဝ်ဢွၼ်ႇလၢႆး ၸွင်ႇတေပဵၼ်လႆႈ ပဵၼ်ၾၢႆႇဢီႇလႅၵ်ႉထရူဝ်ႇၼိၵ်ႉ သင်ပဵၼ်လႆႈၼႆ ယိင်ႈၶႅၼ်းတေလီ။ တႃႇႁဵတ်းလွင်ႈမူတ်းသႂ်ၼၼ်ႉၵေႃႈ သင်ပဵၼ်လႆႈၼႆ ႁႂ်ႈၸႂ်ႉၽႅၼ်ႇၽႃႈ ဢမ်ႇၼၼ် ယုမ်ႇၽူၺ် ဢၼ်ၸၢင်ႈၶိုၼ်းသၵ်ႉသေ ၸႂ်ႉတိုဝ်းၶိုၼ်းလႆႈၼၼ်ႉ။ ယွမ်းၸႂ်ႉတိုဝ်းထၢတ်ႈၶႅမ်ႇမီႇၵႄႇ သၢၼ်ၶေႇမီႇ။ လိူၵ်ႈၸႂ်ႉပုၺ်သၽႃႇဝ ဢၼ်တေဢမ်ႇမီးသၢၼ်ၶေႇမီႇ တႃႇႁၵ်ႉသႃလုမ်းလႃးယိူဝ်ႈယႃႈႁိမ်းႁွမ်း တူၼ်ႈမႆႉတူၼ်ႈတွၵ်ႇ ၽၵ်းယိူဝ်ႈၼၢင်းၶဵဝ်ၸိူဝ်းၼႆႉသေ လိူၵ်ႈၸႂ်ႉၼမ်ႉယႃ တႃႇႁဵတ်းလွင်ႈမူတ်းသႂ်ၼႂ်းႁိူၼ်းယေးလႄႈ ၶိူင်ႈၸႂ်ႉတၢင်းတိုဝ်း တွၼ်ႈတႃႇတေႁၢင်ႈၶိူင်ႈၸိူဝ်းၼၼ်ႉၵေႃႈ သင်ပဵၼ်လႆႈ ႁႂ်ႈၸႂ်ႉမဵဝ်းဢၼ်သၽႃႇဝတင်းမူတ်းသေ ၶိူင်ႈသၢင်ႈႁဵတ်းဢွၵ်ႇၼၼ်ႉ ၸႂ်ႉတိုဝ်းမဵဝ်းၼၼ်ႉ။ ၸႂ်ႉၶူဝ်းၶွင်ဢၼ်ၸႂ်ႉၶိုၼ်းလႆႈ။ ထုင်ယၢင်ပလၢတ်ႉသတိၵ်ႉၼႆႉ ၵမ်ႈၼမ် ႁဵတ်းႁႂ်ႈသိင်ႇဝႅတ်ႉလွမ်ႉဝူၺ်ႇႁၢင်ႈသေ တုမ်ႉတိူဝ်ႉတူဝ်သတ်းၼႂ်းပႃႇပႃး။ လိူၵ်ႈၸႂ်ႉထုင်ၽႅၼ်ႇၽႃႈ ၽူင်းၵႂႃႇၸၢႆႇၵၢတ်ႇ။ ၸႂ်ႉတိုဝ်းမေႃႈဝၢၼ်ႇၸၢၼ်ၸိၼ်ႈ ဢၼ်ပဵၼ်မဵဝ်းလၢင်ႉလႆႈ ဢမ်ႇၸႂ်ႈမဵဝ်းပလၢတ်ႉသတိၵ်ႉ တွၼ်ႈတႃႇတေလူတ်းယွမ်းပၼ်ၽေးတုမ်ႉတိူဝ်ႉသိင်ႇဝႅတ်ႉလွမ်ႉလႄႈ တွၼ်ႈတႃႇႁဝ်းၶႃႈတေဢမ်ႇလႆႈၸၢႆႇငိုၼ်းၼမ်။ ၶိုၼ်းဢဝ်ၶူဝ်းၶွင်ဢၼ်ၵဝ်ႇမႃးၸႂ်ႉတိုဝ်းၶိုၼ်း။ တႅၼ်းတီႈႁဝ်းၶႃႈတေဢဝ်ၶူဝ်းၶွင်ဢၼ်ၵဝ်ႇၵႂႃႇပႅတ်ႈၼၼ်ႉ ၶိုၼ်းဢဝ်မႃးၸႂ်ႉတိုဝ်းၼႂ်းတွၼ်ႈတၢင်ႇဢၼ်လႆႈ လူၺ်ႈၶိုၼ်းမႄးလႅၵ်ႈလၢႆႈပိၼ်ႇၶိူင်ႈၸႂ်ႉသွႆၼႂ်းႁိူၼ်း။ ၶူဝ်းၼုင်ႈတၢင်းဝႂ်ၵေႃႈ ၶိုၼ်းႁဵတ်းပဵၼ်ထုင်တႃႇသႂ်ႇၶူဝ်းၶွင်။ ဢဝ်ၶူတ်ႇၼမ်ႉႁိုဝ် တဝ်ထၢၼ်ႇ မႃးၸႂ်ႉတိုဝ်း တႃႇၽုၵ်ႇတူၼ်ႈမႆႉလႄႈ ၽၵ်းယိူဝ်ႈၼၢင်းၶဵဝ်လႆႈ။ သင်ဝႃႈမီးၶူဝ်းၶွင်ဢၼ်ၵဝ်ႇ ဢၼ်တေၸႂ်ႉတိုဝ်းၵႂႃႇယဝ်ႉသေ ၶိုၼ်းဢဝ်မႃးၸၢမ်းတူၺ်းလၢႆလၢႆလွၵ်းလၢႆး တွၼ်ႈတႃႇတေဢဝ်မႃးၸႂ်ႉၶိုၼ်းၶူဝ်းၶွင်ဢၼ်ၵဝ်ႇလႆႈၼႆၶႃႈ။ ၶိုၼ်းဢဝ်ၶူဝ်းၶွင်ဢၼ်ၵဝ်ႇမႃးၶူင်သၢင်ႈဢွၵ်ႇပဵၼ်ၶူဝ်းၶွင်ဢၼ်မႂ်ႇ။ ၶူဝ်းၼုင်ႈတၢင်းဝႂ် ၶူတ်ႇၵႅဝ်ႈ လဵၵ်း ထုင်ယၢင်လႄႈ ၸေႈၸိူဝ်းၼႆႉ ၶိုၼ်းဢဝ်မႃးၶိုင်ႁဵတ်းဢွၵ်ႇပဵၼ်ဢၼ်မႂ်ႇ။ ႁႂ်ႈထတ်းႁႃတူၺ်းဝႃႈ ၼႂ်းပိုၼ်ႉတီႈ ဢမ်ႇၼၼ်ၵေႃႈ ၼႂ်းဢိူင်ႇၼႂ်းဝၢၼ်ႈၸဝ်ႈၵဝ်ႇၼၼ်ႉ ၸွင်ႇမီးပိူင်ၵဵဝ်ႇလူၺ်ႈ ဢဝ်ၶူဝ်းၶွင်ဢၼ်ၵဝ်ႇ မႃးၶိုင်ႁဵတ်းဢွၵ်ႇပဵၼ်ဢၼ်မႂ်ႇ။ မၢင်ပိုၼ်ႉတီႈၼႆၵေႃႈ တေမီးပိူင်တွၼ်ႈတႃႇႁႂ်ႈယႅၵ်ႈယုၵ်းယၢၵ်ႈၸိူဝ်းၼႆႉ။ ၶူဝ်းၶွင်ဢၼ်တီႈမၼ်းပိူင်ၵၼ်ၼၼ်ႉ တႃႇၶိုၼ်းမႄးဢဝ်မႃးၶူင်ဢွၵ်ႇႁဵတ်းမႂ်ႇလႆႈလႄႈ ၶူဝ်းၶွင်ဢၼ်ၸၢင်ႈဢဝ်မႃးၸႂ်ႉတိုဝ်းၶိုၼ်း မိူၼ်ၼင်ႇ ယႅၵ်ႈဢဝ်ၶဝ်ႈၼမ်ႉတၢင်းၵိၼ်ဢၼ်မၼ်းၸၢင်ႈၼဝ်ႈၼၼ်ႉ ၶိုၼ်းမႃးႁဵတ်းပဵၼ်ပုၺ် တႃႇသႂ်ႇၼႂ်းႁႆႈၼႂ်းသူၼ်လႄႈ ၸၢင်ႈႁဵတ်းႁႂ်ႈလိၼ်လီပႃး ၸဵမ်ၸိူဝ်းၼႆႉ။ ယႃႇပႅတ်ႈၶူဝ်းၶွင်မဵဝ်းမီးသၢၼ်ၶေႇမီႇလူင်းၼႂ်းၼမ်ႉလႃးလႃး။ ပၼ်ႁႅင်းႁႂ်ႈၵူႈၵေႃႉ ႁၵ်ႉသႃထိင်းသိမ်းသိင်ႇဝႅတ်ႉလွမ်ႉ။ လွင်ႈသူၼ်းတုမ်လႄႈ လွင်ႈပၼ်တၢင်းႁူႉၼႆႉ ၸၢင်ႈၵမ်ႉၸွႆႈၵူၼ်းတင်းၼမ် ႁဵတ်းႁႂ်ႈငဝ်းလၢႆးလီၶိုၼ်ႈလႆႈ ပိုၼ်ၽႄႈပၼ်လွင်ႈထိင်းသိမ်းႁၵ်ႉသႃသိင်ႇဝႅတ်ႉလွမ်ႉ ၼိူဝ်ဢွၼ်ႇလၢႆး သူဝ်ႇသျႄႇမီႇတီႇယႃႇ ပၼ်ႁႅင်းတၢင်ႇၵေႃႉတၢင်ႇၸိူဝ်း လႅၵ်ႈလၢႆႈလွင်ႈတၢင်းယၢမ်ႈ တႃႇႁၵ်ႉသႃသိင်ႇဝႅတ်ႉလွမ်ႉပႃး ၶဝ်ႈႁူမ်ႈတူင်ႉၼိုင်ပႃး ၼႂ်းတွၼ်ႈၵၢၼ်မိူင်း မိူၼ်ၼင်ႇ ၵပ်းသိုပ်ႇၵႂႃႇတီႈလုမ်းလူင်ပွင်ၸိုင်ႈသေ ယွၼ်းတၢင်းၵမ်ႉထႅမ် တႃႇၶိုင်သၢင်ႈဢွၵ်ႇႁႅင်းၾႆးၾႃႉမႂ်ႇလႆႈတႃႇသေႇလႄႈ ႁႂ်ႈတွတ်ႈၶႅပ်းၵၢင်ၸႂ်ပၼ် ၵူၼ်းဢၼ်တေဝႆႉလမ်ႇလွင်ႈၼိူဝ်လွင်ႈႁၵ်ႉသႃပႂ်ႉပႃးသိင်ႇဝႅတ်ႉလွမ်ႉ ၵမ်ႉၸွႆႈပၼ်မူႇၸုမ်းဢၼ်ပဵၼ်ၸုမ်းႁၵ်ႉသႃသိင်ႇဝႅတ်ႉလွမ်ႉ ၵမ်ႉၸွႆႈဢဵၼ်ႁႅင်းလႄႈငိုၼ်းတွင်းပၼ်တီႈၸုမ်းႁၵ်ႉသႃသိင်ႇဝႅတ်ႉလွမ်ႉ ဢိၵ်ႇတင်းပၼ်ႁႅင်းဢူၺ်းၵေႃႉလႄႈၵူၼ်းၼႂ်းႁိူၼ်း ႁႂ်ႈၵမ်ႉၸွႆႈၸုမ်းႁၵ်ႉသႃသိင်ႇဝႅတ်ႉလွမ်ႉပႃး မိူၼ်ၼင်ႇတူဝ်ယၢင်ႇမၼ်း ႁဵတ်းလွင်ႈတူင်ႉၼိုင်ႁႃငိုၼ်းၵွင်ၵၢင်ၼိူဝ်ဢွၼ်ႇလၢႆးသေ သူၼ်းတုမ်ႁႂ်ႈၵူႈၵေႃႉၵမ်ႉၸွႆႈငိုၼ်းတွင်း တီႈၸုမ်းဢၼ်ႁၵ်ႉသႃသိင်ႇဝႅတ်ႉလွမ်ႉ။ လွင်ႈထိင်းသိမ်းႁၵ်ႉသႃသိင်ႇဝႅတ်ႉလွမ်ႉၼႆႉ တေႁဵတ်းလႆႈတီႈတူဝ်ၸဝ်ႈၵဝ်ႇ ပေႃးႁဝ်းၶႃႈႁူမ်ႈမိုဝ်းၵၼ် တေၸၢင်ႈႁၵ်ႉသႃသိင်ႇဝႅတ်ႉလွမ်ႉလႆႈလီၼႆၶႃႈ။